ဢူဝ်ႇၶေႇ မႂ်ႇသုင်ၶႃႈ တႄႉၵေႃႈ တင်းသဵင်ႈ မႃးယူႇၼႂ်းၵဵမ်း တၵ်ႉသူဝ်း ရီႇမတ်ႉတိူဝ်ႇ မၢႆ 4 ဢူၺ်း မၢႆ 5 ၶႃႈ။ ဢူဝ်ႇၶေႇ ၶလိပ်ႉၼႆႉ ႁဝ်းတေဢွၼ်ၵၼ်မႃး ဢဝ်ၵႂႃႇပွတ်းတၢၼ်ႇ ဢဝ် ၸိၵ်းၵႂႃႇလႄႈ ပွတ်းတူၼ်ႈလၢၼ်ႇ တူၼ်ႈၵဵမ်းႁဝ်းၼႃႇ။ ဢဝ်ၵဵမ်းႁဝ်းၼႃႇ။ ဢူဝ်ႇၶေႇ မႃးၼႆႉ ၵႂႃႇလႅၵ်ႈဝႅၼ်ႇ တေဢွၼ်ၵႂႃႇလႅၵ်ႈဝႅၼ်ႇ။ ဢူဝ်ႇၶေႇ မႃးၼႆႉ မႃးၼႆႉ ဢဝ်ၵေႃႈၵိင်ႇလူင်းၵႂႃႇသိုဝ်ႈၼႆႉၼႃႇ ပဵၼ်ၵၢၼ်ၼႃႇ။ ဢူဝ်ႇၶေႇ ပႆၶိုၼ်ႈမႃးတၢင်းၼႆႉ တေမီးႁၢင်ႈလူၵ်ႈယူႇ။ ဢူဝ်ႇၶေႇ ၵမ်းၼူၵ်ႉလႆႈမႃးႁပ်ႉႁဝ်းၵမ်း ပႆႁိုင်ဢိတ်းၼႃႇ ႁိုင်ဢိတ်း ၼၼ်ႉ မၼ်းတေၶိုၼ်ႈၵႂႃႇသူင်ႇလၢၼ်ႇႁဝ်း တူၼ်ႈၵဵမ်း တေမီးႁၢင်ႈၼူၵ်ႉဢွၼ်ႇႁႂ်ႈႁဝ်းလႅၵ်ႈၶွင်လႆႈဢႃႈ။ ဢူဝ်ႇၶေႇ ဢဝ်ယွၼ်းၼႆႉၵွၼ်ႇ။ ၼႆႉ တၢင်းၼႆႉ လႅၵ်ႈပႅၼ် ဢဝ်လႅၵ်ႈၶွင်။ You give me warm, give me soft. ဢဝ်ဢၼ်ႁဝ်းၵဵပ်းမႃးလႅၵ်ႈၼႃႇ ပဵၼ်ၼႆႉၼႆႉ သၵဝ်းလႅၼ်ႇထိူၼ်ႇ ၼႆႉ တွပ်ႇဢၢႆႇထဵမ် ဢူဝ်ႇၶေႇ။ ၵမ်းၼႆႉ ဢွၵ်ႇၵဵမ်း။ ၵိၼ်ၶဝ်ႈမႂ်ႇ။ ၼႆႉ လႆႈဝႅၼ်ဢၼ်ၼႆႉ။ Give me warm, give me soft. ဢူဝ်ႇၶေႇ ဝႅၼ်ၼႆႉလီၼႃႇၼႆႉၼႃႇ။ ၵေႃႈဢမ်ႇလႆႈဝႅၼ်ၼႆႉ လႆႈလဵၼ်ႈယၢပ်ႇထူၼ်ႈၼိုင်ႈ။ ႁဝ်းတေႁၢႆတူဝ်ၼႆႉ ႁဝ်းတေႁၢႆတူဝ်ၼႆႉၼႆႉ သတူႁဝ်းတေဢမ်ႇႁၼ်ၼႃႇ။ မၼ်းတေမီးပၼ်လႅၵ်ႈလၢႆႈဢၼ်ၼၼ်ႉဝႆႉၵွၼ်ႇၼႃႇ။ မၼ်းတေမီးပၼ်လႅၵ်ႈလၢႆႈမဵဝ်းဝႆႉၵွၼ်ႇ။ ၼႆႉၵေႃႈလႅၵ်ႈလၢႆႈဢႃႈ တွၵ်ႇဝႆႉ ႁဝ်းလႆႈဢွၵ်ႇၵဵမ်းဢေႃႈဝႆႉ။ ၶႂ်ႈလႅၵ်ႈၵေႃႈၸၢမ်းလႆႈၼႃႇ။ မၢင်ဢၼ်ၵေႃႈလႅၵ်ႈလႆႈ မၢင်ဢၼ်ၵေႃႈဢမ်ႇလႅၵ်ႈလႆႈ။ မၢင်ဢၼ်လႅၵ်ႈတေလႆႈ ႁိၼ်တီလၢပ်ႇ တၢင်းၼႃႈၼႆႉ မီးပွတ်းဢႃႈၼႆႉ ၼႆႉၼႃႇ တၢႆၼႆႉဝႃႈ ဢူၺ်း ၵေႃႈ ၶႅၼ်ႇၵႃႈႁိုင်ၵႂႃႇတူဝ်ၼႆႉ။ လိူတ်ႈတႅၵ်ႇဢႃႈ။ လူဝ်ႇသတိ ဢၼ်ပဵၼ်ၾႆးၼၼ်ႉလႄႈၼႃႇ။ ဢိူဝ်ႈ ၼႆႉဢဝ်ဢႃႈ။ ယင်းလိူဝ်ၼႃႇ ၵေႃႈယူႇၼႂ်းဢၼ်ဝူင်းဢၼ်လႅင်လႅင်ၼႃႇ။ ဢွၵ်ႇမႃးၶိုၼ်း ၶဝ်ႈၵႂႃႇၽၼ်းၽၼ်းၽၼ်းၼႆလႄႈ။ ၼႆႉ ဢဝ်ထႅင်ႈ ဢွၵ်ႇမႃးၵွၼ်ႇ ဝူင်းတမ်ၼႆႉၼႃႇ ဢွၵ်ႇမႃးၵွၼ်ႇ။ ႁဝ်းၸႂ်ႉမိတ်ႈဢၼ်ႁႂ်ႈလိူတ်ႈတႅၵ်ႇလႄႈၼႃႇ ႁႂ်ႈႁဝ်းႁႅင်းမႃး။ ပွႆႇဢႃႈ ထႅင်ႈသွင်ၵမ်း သၢမ်ၵမ်း။ ဢူဝ်ႇၶေႇ ၵေႃႈယၢပ်ႇ လႆႈ မိူဝ်ႈႁိၼ် ထႆးထႃႈၼႆႉ သလပ်းၼႆႉ ဢဝ်ဝႆႉ ဢၢပ်ႈၵဵတ်ႇလၢပ်ႈ သုင်သုတ်းဝႃႈၼၼ်ၼႃႇ။ ဢူဝ်ႈႁူဝ်ႈ လႆႈသူဝ်းမႃးၵမ်း 20,000 ဢဝ်ၽႂ်လူဝ်ႇဢဝ်သူဝ်းၵႂႃႇမႃးဢဝ်ၼႃႇ 20,000။ မၢင်ပွၼ်ႈၵမ်းၵေႃႈ ဢမ်ႇယၢပ်ႇဢႃႈ။ တၢင်းၼႆႉၵေႃႈ တေမီးဝႅၼ်ပၼ်ဢၼ်ၼၼ်ႉၼႃႇ လၢၼ်ၼၼ်ႉၼႃႇ။ ဢူဝ်ႈ ဢဝ်ဝႆႉၼႆႉ ႁၼ်ႁဝ်းဢႃႈ ႁဝ်းသႂ်ႇဝႅၼ်ဝႆႉလူး။ ႁူၺ်း မႄႇလီႇ မႄႇလီႇ ဢိူဝ်ႈ ၶိုင်ႈ ႁႄႇလီႇ သၢမ်ၵမ်းၵႂႃႇတၢႆ။ တူဝ်ၼႆႉ ၶူင်းမၼ်းၵၼ်ၾႆးဢႃႈၼႃႇ။ ႁၵ်းသၢမ်လႄႈ ႁၵ်းၼႆႉလႄႈ ဢူဝ်ႈ လႆႈလၢပ်ႈမၼ်းၸွမ်းဝႃႈ ၶိုၵ်ႉလိူဝ်။ ယင်းလႄႈ ႁုၼ်ႇႁၢင်ႈယင်းတေႃႇ ဢေႃႈ။ ၸင်ႇႁဝ်းမႃးသပွတ်ႉဝႃႈၼၼ်ၼႃႇၼႆႉ။ လၢၼ်ႇမၢႆၼိုင်ႈႁဝ်းၼႃႇ ႁဝ်းတေၸၢၵ်ႈၵိူတ်ႇၼႃႇ။ ဢူဝ်ႇၶေႇ မႃးလႄႈ တေဢွၼ်ၵၼ်လႅၵ်ႈဝႅၼ် ဝႅၼ်ၸွပ်ႇမိုဝ်းၼႆႉ။ ၼႆႉမီးဢၼ်ၼၼ်ႉတူဝ် လႅၵ်ႈၼႆႉထႅင်ႈတူဝ်။ ဢူဝ်ႈ လွပ်ႈယင်း ဢေႃႈ လွပ်ႈယင်း လွပ်ႈယင်းၼႆႉ မူႇ လိူတ်ႈထႆႇထၢၼ်ႇၼႆႉ သၢၵ်ႈ ၵမ်းပဵၼ်ပၼ်ၼမ်ႉတဝ်ႈလိူတ်ႈႁဝ်းၼႆႉ မႃးမၢင်ႁဝ်းၵမ်း ပီႈၼၼ်ႉၼၼ်ႉ ၼႆႉ ဝႅၼ်မီးၼၼ်ႉၼႆႉ ဝႅၼ်ဢၢႆႇထႅမ်ၼၼ်ႉ ဢိူဝ်ႈ ၼၼ်ႉၼႃႇ။ ဢူဝ်ႈ ၶူင်းၼၵ်းဢႃႈ။ ငၢႆႈငၢႆႈလႃႈပီႈ။ ဢေႈ ဝႃႈၶူမ်းၵၼ် ၽႂ်လႆႈတႅင်းၶဝ်ၼမ်ဢိတ်းၼိုင်ႈ။ သွင်ၵမ်းတၢႆ။ မႃးၸွမ်း လူယင် ဢဝ် ၶဝ်ႈမႃးၼႆႉၵေႃႈ လႆႈမိူၼ်ၼေႃႈ မိူၼ်ၵၼ် ႁဝ်းယူႇတႄႉဝႃႈ ၶဝ်ႈမႃးၼႆႉၵေႃႈလႆႈ ၼႆႉ ၶဝ်ႈၼိူဝ်ၵေႃႈလႆႈ ဢူၺ်း လိုမ်းမိူဝ်ႈဝႃႈ တီႈၼႆႈမီးမၢၵ်ႇႁိၼ် ႁူဝ်သွင်ၵမ်းတၢႆ သွင်ၵမ်းတၢႆ ယၢၼ်ႁဝ်းတေဢဝ်ၼႆႉ ပဵၼ်ဝႅၼ်ၵိင်ႈၼႂ်းဢုင်ၼႂ်းၼမ်ႉလႆႈဝႃႈၼၼ်ၼႃႇ။ ဢူဝ်းႁူဝ်း ႁႅင်းလႄႈလႃႈ ၶိုင်ႈလွၼ်ႇ။ ဢူဝ်းႁူဝ်း ႁႂ်ႈလိမ်ႇငၢႆႈၵမ်းၼႆႉၶိုၼ်းၼေႃႈ ဢဝ်ၾႆးၵႂႃႇၵိၼ်။ မီးၼမ်ၼႃႇ ပၼ်မႃးမူတ်း။ ၵူတ်းတူဝ်တီႈၼႆႈ ၸႂ်ႉၵၢၵ်ႇသေႃးဝဵတ်ႉၶီးၼႆဝႃႈၼႃႇ။ ဢဝ် ၵဵပ်းမႃးလီလႄႈ မူတ်းလီမူတ်း။ ဝႅၼ်ၼၼ်ႉ ဢဝ်ဝႆႉၵိင်ႈၼႂ်းၼမ်ႉ ၼႂ်းဢုင်လႆႈ။ ဢူဝ်ႇၶေႇ မီးႁၢင်ႈဢဝ်ယဝ်ႉၼႃႇ။ ဝၢၵ်ႈမိူဝ်း။ ထိုင်ဝေးလႃးၵႂႃႇထႅင်ႈလၢၼ်ႇၼေႃႈၼႃႇ။ တူၺ်းထူင်မိုဝ်းႁဝ်းၵမ်းၼႆႉ ထိုင်လေႇဝႄႇ 10 ပႆႇထိုင်။ ထိုင်ယဝ်ႉ လေႇဝႄႇ 10။ Goodbye. Be safe. သိုဝ်ႉဢၼ်ၼႆႉ ဢၼ်ပဵၼ်ဢၼ်ႁႅင်းလိူတ်ႈႁဝ်းၼႆႉ မႂ်ႇၵေႃႈလႆႈၼႃႇ။ ၼၼ်ႉၼႆႉ မီးဝႅတ်ႉၶၢႆၸွမ်း ဝႅတ်ႉယၢင်ႇလၢႆလၢႆ ႁူမ်ႈဝိူတ်ႉ ဢၼ်ၼႆႉ ဝႅတ်ႉၵပ်း ဢဝ်ဝႆႉဝၢပ်ႇမႃးတီႈဢၼ်ဝၼ်းၽႆးယဝ်ႉၼၼ်ႉၼႃႇ။ မိူၼ်ၼင်ႇလုပ်ႇမႃး ႁဝ်းၸႂ်ႉယဝ်ႉထၢင်ႇၼႆႉ။ မၼ်းတေၶၢႆဢၼ်ၼႆႉ ဢၼ်တိူမ်းလိူတ်ႈ 5,000 မၼ်းတေႁႅင်းဢၼ်ႁဝ်းၸႂ်ႉၼႆဝႃႇ ထၢမ်ဝႃႈ ၸၢမ်းတူၺ်းၼႂ်းၵၢၼ်ဢႃႈလုင်း။ ၵၢၼ်ဢႃႈ ၼေႃႈ ႁဝ်းမီးသွင်ႇသႂ်ႇၼေႃႈၼႃႇ သွင်ႇသႂ်ႇ ႁဝ်းမီးသွင်သွင်ႇၼႃႇ။ ဢပ်ႉလေႇဝႄႇ ၼႆႉ လူဝ်ႇဢပ်ႉဢၼ်ၼႆႉ 14 တေလႆႈသၢမ်သွင်ႇ။ ဢေႃႈ ဢပ်ႉပႆဢဝ်ၼႃႇ 14 ၵူၺ်း။ ပိုင်ႈ လႆႈသၢမ်သွင်ႇ ဢဝ်ၵမ်းၼႆႉလႄႈ လႆႈပႅတ်ႈယဝ်ႉ ပဵၼ်မႅတ်ႉၵျိၵ်ႉ မႅတ်ႉၵျိၵ်ႉ ဢူဝ်ႇၶေႇ ႁဵတ်းငၢႆႈဢိတ်းယဝ်ႉ။ တေဢွၼ်ၵႂႃႇလၢၼ်ႇတႂ်ႈၼမ်ႉၼႃႇ လၢၼ်ႇ တႆႈတေႃႇလဝၢႆးၼမ်ႉ။ လၢၼ်ႁဝ်းလႆႈၵၼ်ၼႆႉ မွၼ်းတိူင်း မွၼ်းမၼ်းၽႄႈၽႆးၼၼ်ႉၼႃႇ။ တေမီးၼူဝႃႈၸိူင်ႉၼႆၼႆႉ ၼူႁႂ်ႈပဵၼ်ဢီႈသင်ၵေႃႈဢမ်ႇႁူႉ ၼဵဝ်ၼဵဝ်။ တေမီး NPC ၶၢႆၶွင်ၵၼ်ထွၼ်ၽိတ်းၸွမ်း။ ၼႆႉ ၸိူင်ႉၼႆ ၵႃႈလိူဝ် 10,000။ မိတ်ႈႁဝ်း ဢမ်ႇပေႃးႁႅင်းၵေႃႈ ဝႃႈမၼ်းပိူင်သတႃႇမီႇၼႃႇၼႃႇ။ တၢင်းတႂ်ႈၼႆႉ လႆႈၺႃးဝွၼ်းတိူဝ်ႉလုမ်းမၼ်းၼႃႇ ဢဝ်လၢပ်ႇယၢဝ်းယၢဝ်းမႃးဝႆႉၵွၼ်ႇလႄႈ။ ဢေႃႈ ႁဝ်းသႂ်ႇဝႅၼ်ႁၢႆတူဝ်ဝႆႉ မၢင်တူဝ် ပေႃးၶဝ်ယူႇၵႆ ၶဝ်ဢမ်ႇႁၼ် ၶဝ်လႃႈလီႈမႃးၸွမ်းၵၼ်ၼႃႇ။ ငၢႆႈဢိတ်း ပေႃးမီးဝႅၼ်ၼႆ ႁဝ်းဝႃႈလႄႈ။ လိူတ်ႈရူမ်ႈမူတ်းယဝ်ႉလႄႈ ဢႃႈ မႃးထိုင်လႂ် ဢဝ်ၼႃႈ သိုဝ်ႉလႆႈမႃးႁၢင်ႈ။ ဢူဝ်ႇၶေႇ လူင်းၵၼ်လႄႈ။ တေဢၼ်မဵဝ်းၼဵဝ်ၼႆႉ မီးၼိူဝ်ၼၼ်ႉ ဢေႃႈ ၵဵပ်းဝႆႉထႅင်ႈၼႆႉ မႃးတွႆႇဝႃႈ တူဝ်ၼႆႉလႄႈ ၽႄႈၽႆး ၽႆးမၢင်ဢဝ် မၼ်းတေတၢႆဝႆးဢိတ်းၼႃႇ။ ဢေႃႈ မေႃၽႆးမၢင်ၼႆႉ ၼၢၼ်းတၢႆထူၼ်ႈၼၼ်ႉၼႃႇ။ ဢဝ်မၢင် ပေႃးၶႂ်ႈၶဝ်ႈ ပုၼ်ႈၼိူဝ်ၼမ်လိူဝ် ပေႃးၽႂ်မီးမိတ်ႈၽႆးၵေႃႈ ဢဝ်ၵႃႇထႃႇၽႆး ႁႅင်းသႂ်ႇဢဝ်ၼႆႉ ႁႅင်း ႁႅင်း ပိူင်ဝႆႉ ၽႆးၼႆႉ ၽႆးဢၼ်ပဵၼ်လုၵ်ႈၼႆႉၵေႃႈလႆႈၼႃႇ။ ဢူၺ်း လွၵ်ႇပၼ်ႁိၼ်တီႈလၢပ်ႇၸွမ်း။ တူၺ်းတူၺ်းၼႆႉ မီးပွၼ်ႉၽႆးပၼ်လိုဝ်ႈႁိုဝ်။ ဢူဝ်ႈ ၼင်ႈဝႆႉၵေႃႈလႆႈၼႃႇ ဝႃႈၽႂ်ၵေႃႈတၢႆ ႁဝ်းဢၢႆႈဢႅပ်ႇတၢႆဝႃႈ ၼင်ႈဝႆႉဢဝ်ဝႃႈ ပေႃးတၢႆလႄႈ လႅၼ်ႈမႂ်ႇမႃး ဝႃႈပႆႇဢိတ်း။ ၼူတူဝ်ၼႆႉဝႃႈ ဢၼ်ႁဝ်းၵႆႉမႃးတၢႆၼၼ်ႉ ၼူလူင်ၼႃႇ တူဝ်ၼႆႉ ဢမ်ႇပေႃးၵႃႈႁိုဝ်ၼႃႇ။ ယူႇၼႂ်းဝူင်းၶူပ်းႁဝ်း တေၸပ်းၽိတ်းဢႃႈၼႃႇ။ တႃႇမၢတ်ႇလူင်မႃး။ ၼႂ်းၼႆႉၵေႃႈမီးဢႃႈ ၽႄႈဝႆႉ ၽႄႈ။ ဢိူဝ်ႈ မႃးၼမ်ၼႆႉ မၼ်းၵေႃႈႁိုင်ဢႃႈ မႃးၼမ်ဢႃႈ။ ၼၼ်ႉ မႃးယဝ်ႉ။ ႁိူၺ်း ၵေႃႈမၼ်းတဵမ်လႄႈ မၼ်းၸပ်းၵႂႃႇ။ ဢဝ်လႆႈၵႂႃႇသွႆးယင်းၵေႃႈ ဢမ်ႇႁူႉ။ သိူဝ်ႇဝီႇယႃႇ ႁမ်ႇပိူဝ်ႇၼႆႉ တႄႉဝႃႈ ၼႃႇလီႇဝႃႇၼႆႉ ဢူဝ်ႈ လႆႈမီးၼၵ်ႉဝဵတ်ႉတူဝ်ၼႆႉၼႃႇ ၼၼ်ႉၼႆႉ မေႃၼၼ်ႉဢဝ်ဢႃႈ မေႃၼၼ်ႉဢဝ်ဢႃႈ ႁႂ်ႈၶိုၼ်ႈမႃးၼိူဝ်ၼႆႉ ယႃႇဝၢၼ်ႇဢဝ်လူမႃးလုမ်းႁဝ်း။ ႁႃႉ ႁႃႉ ၼႆႉ ၽႆးတၢႆ မီးၸိူင်ႉၼႆ ဢဝ်ၽႆးပိုတ်ႇဢဝ်ၵွၼ်ႇၵွၼ်ႇၼေႃႈ။ ၸိူဝ်းဢႃႈ ဢဝ် ၸိုင်လႃႈ ဢေႃႈ ၶဝ်ဢမ်ႇႁၼ်ႁဝ်းသႂ်ႇဝႅၼ်ဝႆႉလူး ဝႃႈလႄႈ ယႃႇၵၼ်မႃး။ ၼႆႉလႄႈ လုၵ်ႈပီႈ ဢဵမ်ႇလွတ်ႇ ပေႃးပိူင်ၶူတ်ႇၼမ်ႉ ၶူတ်ႇၼမ်ႉၼႃႇ မၼ်းမီးဝဵတ်ႉတိူမ်းလိူတ်ႈလႄႈ။ ဢူဝ်ႇၶေႇ ဢၼ်ၼႆႉ ဝီႇလႅၼ်ႇၵႂႃႇၵျွၵ်းၶၢမ်ႈၼႃႇ ပေႃးဢမ်ႇၵျွၵ်းၶၢမ်ႈၼႆ တူၵ်းၵၢင်ၶႆႈၼႃႇ။ ဢဝ်ၶွင်ၼႃႇ။ ဢေႈ ၼႆႉ ၺၢၼ်ႇၼူယႂ်ႇၼႃႇၶႃႈ။ ဢူၺ်း တူၵ်းတႄႉၼႆႉ ဢူဝ်းႁူဝ်း မႃးၼေႃႈ။ ဢၼ်ၼႆႉ ယႃႇပၼ်ၶဝ်ပူၼ်ႉၽိတ်းႁႂ်ႈႁဝ်း ပူၼ်ႉမွၵ်ႇႁႂ်ႈႁဝ်းတဵမ်ၼႃႇ။ ႁဝ်းတဵမ်ၼႆႉ ႁဝ်းယဵၼ်း ႁဝ်းတၢႆၵမ်းလဵဝ်ၼႃႇ ႁဝ်းတဵမ်။ ပေႃးဢမ်ႇတဵမ်တႄႉ ဢမ်ႇပႅင်ႇၼႃႇ ဢမ်ႇၸဵပ်းၼႃႇ။ ႁဝ်းပေႃးတဵမ်တႄႉ တၢႆၵမ်းလဵဝ် လိူတ်ႈၼမ်ၼၼ်ႉလႄႈၶႃႈ။ ဢေႃႈ တႂ်ႈၼႆႉၵေႃႈမီး ႁႂ်ႈႁဝ်းၵေႃႈလႆႈမူတ်း။ မိူဝ်ႈလဵဝ် လိူဝ်ၽႆးဢၼ်ၼႆႉၵေႃႈဝႃႈ ႁိူၺ်း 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 ဢိၵ်ႇလဵဝ်။ ၼႆႉ မၢၵ်ႇတႃမႃး မၢၵ်ႇတႃၶဵတ်ႇ လႆႈဝႅၼ်ထႅင်ႈ။ တၢင်းၼိူဝ်ၵေႃႈ မီးဢၢႆႇထႅမ်မၼ်းယူႇၼႃႇ။ တၢင်းငွၵ်းတၢင်းၼိူဝ်ၼႆႉ တေလႆႈဝႅၼ်ၶၢမ်ႈဢဝ်ၼႆႉၼႃႇ လႅၼ်ႈၵႂႃႇ ယႃႇဝႅၼ်ဢဝ်။ မီးဢၢႆႇထႅမ်ၼၼ်ႉၼႃႇ ဝႃႈဝႅၼ်တူၵ်းလူင်းဢၼ်ၼႆႉၶႃႈ။ လႅၼ်ႈ ဝႅၼ် ဢူဝ်ႇၶေႇ ႁိဝ်ႇမႅၼ်ႇၼီႇတီႇ တူၵ်းလူင်း။ တူၵ်းလူင်းမႃးၸၼ်ႉၼႃႈၼႆႉၵေႃႈ ၸၼ်ႉႁဝ်းမႃးၵၼ် လႆႈလႅၼ်ႈၶိုၼ်းၼႃႇ တီႈၶူဝ်လႆမႂ်ႇၼႃႇ ဢူဝ်ႈ ၶႂ်ႈတူၵ်းဢႃႈ ၶူဝ်လႆၼႃႇ။ ဢူဝ်ႇၶေႇ တၢင်းၼႆႉမီးသင်ဢဝ်ဝႃႈ ဢူဝ်ႈ တၢင်းဢွၵ်ႇယူႇၼၼ်ႉဝႃႈ။ ပႂ်ႉတဵမ်တဵမ် တဵမ်တဵမ်။ ၼႆႉၵေႃႈမီးဢၢႆႇထႅမ်။ ဢူဝ်ႇၶေႇ ဢွၵ်ႇတၢင်းၼႆႉ မႅၼ်ႈယဝ်ႉဢႃႈ။ ၾႆးၽဝ်ဝၼ်းၼႆႉ ၸၢႆးၵဝ် ဢူဝ်ႈ လွၵ်ႇဢၢႆႈဢၼ်ၼႆႉဢိၵ်ႇဢႃႈ။ ဢဝ်ဝႆႉၼမ်ၼမ်ၼႆႉၼႃႇ တေႃႈႁဝ်းၵႂႃႇၶဝ်ႈယင်းၵေႃႈ ႁဝ်းၵႂႃႇၶဝ်ႈမိူၼ်ယင်း ၶဝ်ႈဝႃႈၼႅၼ်ႈၼႆႉ။ ဢူဝ်ႈ ယႂ်ႇၸင်ႇ။ ၼၼ်ႉၼေႃႈဝႃႈ ပေႃးမႃးၼမ်ၼႆ တေပုတ်ႈၵၼ်မၢင်ႁဝ်း ဢၼ်ၼၼ်ႉ။ ဢူဝ်ႇၶေႇ။ တၢင်းတႂ်ႈၼႆႉ မီး NPC တူဝ်။ တေၶၢႆဝဵတ်ႉ ဢွၵ်ႇၶၢႆဢၼ်ႁၢင်ႈလၢပ်ႇ သၢႆၽႃႉၼၼ်ႉၼႃႇ။ ဢၼ်ၼႆႉ 1,000 ၵွၼ်ႇ။ မီးသွင် ၶၢႆသွင်ဢၼ်ၼႆႉလႃႇဝႃႈ။ ယဝ်ႉၼေႃႈ။ ၶၢႆတိူၵ်ႈၵေႃႈယင်း သိုဝ်ႉမႃးတူၺ်း ၽၼ်း ဢဝ်ၶၢႆလၢပ်ႇ ယင်းႁႂ်ႈ ၸႂ်သၢႆႁဝ်းလဵၼ်ႈယူႇ ႁဝ်းလဵၼ်ႈသၢႆႁၢင်ႈတႄႉတႄႉ ဢမ်ႇႁူႉၼႃႇ သိုဝ်ႉထၼူဝႆႉဢိတ်းၼေႃႈ။ Thank you. That was a fine trick. ၼႂ်းလွၵ်ႉ ပႆၵႂႃႇလႆႈ ဢၼ်ၼႆႉ တၢင်းၶိုၼ်ႈၵႂႃႇပွင်ႇပွၼ်ႉၽႆးႁဝ်းၼၼ်ႉၼႃႇ။ လႆႈတေႃႈ ဢၼ်ၼႆႉ တၢင်းၶိုၼ်ႈဢႃႇ မၢင်ပွတ်းၼႃႇ။ သေႃးရီႇ သေႃးရီႇ တေမီးၵႂႃႇပွင်ႇပွၼ်ႉၽႆးႁဝ်း ဢၼ်ၼႆႉ တၢင်းၼႆႉယူႇ။ ၼိူဝ်လႆႈဝႃႈ ၵႂႃႇပွင်ႇလဵၼ်ႈ မိူဝ်ႈၵႆႈၼူယႂ်ႇၼႆႉ။ ႁဝ်းလႆႈၼင်ႈယူႇၼႃႇ ဢၼ်ၼင်ႈလီဝႆႉ ဢယင်ၼၼ်ႉၼႆႉ လီပဵၼ်လၢင်းၵူၼ်း။ ဝႃႈပေႃးတၢႆၼႆ တေလႆႈမႃးၵိူတ်ႇၼႆၵေႃႈ ဝႃႈႁဝ်းဢမ်ႇလီၵေႃႈ ႁဝ်းဢမ်ႇႁွင်ႉ NPC မႃးၸွႆႈလႆႈၵွၼ်ႇၼႃႇ ဝႃႈႁဝ်းမႃးၵွတ်ႇ ႁဝ်းဢမ်ႇၶႂ်ႈႁွင်ႉၵေႃႈ ဢမ်ႇလီၵေႃႈလႆႈဢႃႈ။ ၼူယႂ်ႇၼႆႉ လုၵ်ႈဢႃႈ လုၵ်ႈဢႃႈ သၵ်းၼူယႂ်ႇၼႆႉၼႃႇ။ ၶႂ်ႈႁႃယၢပ်ႇၼႆႉ ၼူယႂ်ႇၼႃႇ။ ဢူဝ်ႇၶေႇ တၢင်းၼႃႈၼႆႉဝႃႈ ဢၼ်ၼႆႉ တၢင်းႁဝ်းမႃး မိူဝ်ႈၵႆႈငိုၼ်းၵွၼ်ႇၼႃႇ။ ဢူဝ်ႇၶေႇ ႁဝ်းလူင်းၵၢတ်ႇတူၵ်းလူင်းၵၼ်ၼႃႇ မိူဝ်ႈၼႆႉ မႃးၼႆႉ ၼႆႉ ၼူယႂ်ႇ ၵဵပ်းၶွင်လႄႈ ဢူဝ်ႇၶေႇ ပေႃးဢမ်ႇသႂ်ႇဝႅၼ်ႁၢႆတူဝ် ပေႃးႁဝ်းၶဝ်ႈမႃးၼႆ ႁၼ်ႁဝ်းၵမ်းလဵဝ်ၼႃႇ။ ဢၼ်ၼၼ်ႉ ႁဝ်းသႂ်ႇဝႅၼ်ႁၢႆတူဝ် ဢမ်ႇႁၼ်။ ဢူဝ်းႁူဝ်း ႁႅင်းၼႃႇၼႆႉၼႃႇ မၼ်းယူႇၶၢင်ႈၵူၼ်းၼႃႇ။ ဢူဝ်ႇၶေႇ ႁႂ်ႈမၼ်းမီးတီႈႁႅင်းဢၼ် တေမီးဢၢႆႇထႅမ်ၼင်ႇၼိုင်ႈဢၼ်ၼႃႇ ၼၼ်ႉၼႃႇ ႁိုဝ်ၵႂႃႇၵေႃႈ ႁၼ်မႃးလၢႆပွၵ်ႈၼႃႇ ဢမ်ႇႁၼ်လႄႈၵေႃႈ ႁၼ်တၢင်းၶိုၼ်းၼႃႇ။ ပဵၼ်ယၢင်ႇႁူႉ ပဵၼ်သူဝ်းထမ်ႇမတႃႇၵေႃႈယဝ်ႉၼႃႇ။ ပေႃးၶၢၼ်ႉလႅၼ်ႈႁႃတၢင်းၶိုၼ်ႈမႂ်ႇၵေႃႈ ဝၵ်ႉမိူဝ်းၵေႃႈလႆႈ ဝၵ်ႉမိူဝ်းပွၼ်ႉၽၢႆးႁွင်ႈ ဢၢႆႈၵႃႈမၢင်ပွၼ်ႉၼမ်ၼႃႇတႄႉ။ လိူဝ်ၼႃႈဝၢင်းၼႆႉ ႁဝ်းဢမ်ႇၸၢင်ႈဢဝ်ဝႆႉထႅင်ႈ ႁၼ်တၢင်းၵႂၢင်ႈ။ မီးတိၵ်းမႃးၽၼ်းႁဝ်း ၶႄႇလူင်းမႃးလီၵႂႃႇလႆႈၼႃႇ။ ႁုမ်ပွတ်းၼၼ်ႉလႄႈ။ ဢူဝ်ႇၶေႇ ႁွင်ႈပွတ်းမၢင်ႇၼႆႉ ၼႆႉ တၢင်းတႂ်ႈဢဝ်ဝႃႈ ႁွင်ႈပွတ်းႁဝ်း။ ႁွင်ႈပွတ်းႁဝ်း ၸုမ်း ဢၼ်မီး ဢၼ်မီးၸီးပၼ်သမွၼ်ႉတူဝ်ၼႃႇ မီးတႂ်ႈၼႆႉယဝ်ႉ။ ဢူဝ်ႇၶေႇ ၼႆႉဢဝ်ဝႃႈ ၶိူင်ႈမိၼ်ၵၢင်ဝၼ်း သူဝ်ႇလႃႇ ၼႆႉ။ ဢူဝ်ႇၶေႇ တဵမ်တူဝ်ၽွမ်ႉ ႁိုဝ်ႁဝ်း ၸုမ်းႁဝ်း။ ဢဝ်ယႃႈတွၼ်ႈၽေးမႃးဝႆႉ ပိူင်ၸပ်းၽိတ်း။ ဢူဝ်ႇၶေႇ မႃးဢႃႈ ၶဝ်ႈဢႃႈ ၶဝ်ႈႁွၵ်ႈဢႃႈ။ မိူၼ်ပိင် မိူၼ်ၸရၶႄႇ မိူၼ်ဢီႈသင်ၵေႃႈဢမ်ႇႁူႉ။ မိူဝ်ႈလဵဝ် ၸႃႉႁၼ်ႁဝ်းယူႇဝႃႈ တူဝ်လဵၵ်ႉလဵၵ်ႉၵူၺ်းၼႆၵေႃႈ ပိူင်ဢွၵ်ႇမႃးမူတ်း ဢူဝ်ႈႁူဝ်ႈ ယႂ်ႇယႂ်ႇဢႃႈ။ ပေႃးလၢပ်ႇမိတ်ႈ ပေႃးဢမ်ႇပဵၼ်ထၢတ်ႈ ၾႆးထၢတ်ႈႁၢင်ႈဝႆႉၼႆ ဢဝ်ထၢတ်ႈသၢႆၾႃႉႁၢင်ႈမၢင်ဢဝ် တူဝ်ၼၼ်ႉငၢႆႈဢိတ်း။ ၼႆႉလၢပ်ႇ ပေႃးပဵၼ်ထၢတ်ႈၼၼ်ႉၼႆ မၼ်းႁၢင်ႈ မၼ်းလႆႈ။ ဢူဝ်ႈ ႁိူၺ်း လႅၼ်ႈၽႃႇဝႆႉ ပေႃးၸဵပ်းဢဝ် ဢဝ်ႁၢင်ႈ ဢဝ်ႁၢင်ႈလႄႈၼႃႇ တူဝ်ၼၼ်ႉ။ ႁၢင်ႈၶၢတ်ႇလႄႈ ၵၼ်ၾႆးႁဝ်းဢႃႈ။ ဢူဝ်ႈ။ ဢူၺ်း ယႃႇ ၽၼ်းႁၢင်ဢၢႆႈပီႈ။ ဢိူဝ်ႈ ဢဝ် ၶၢတ်ႇ ၶၢတ်ႇလႆႈ ပဵၼ်ထႅင်ႈဢႃႈ။ ႁၢင်မႃး ဢွၵ်ႇမႃး။ ဢဝ်လႃႈ ၽေႃးၽၼ်းၶႂ်ႈၶဝ်ႈဝႃႈ ပိၼ်ႇ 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 မႃးဢဝ်လီဝႃႈ။ ပီႈတီႈႁဝ်းလႆႈတၢႆဢႃႈ။ ႁိူၺ်း ယင်းယွပ်ႇ ငမ်း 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 တၢႆမႂ်း ပေႃး ဢူဝ်းႁူဝ်း လႆႈတၢႆဢႃႈ။ တီႈ တီႈ လႆႈတၢႆဢေႃႈ။ ဢူဝ်ႇၶေႇ ၶၢတ်ႇဢေႃႈ ဢၼ်ၼၼ်ႉလႄႈ။ ၸွမ်းၸွမ်းၸွမ်း။ ယႃႇ ယႃႇ ယႃႇဢဝ်ဢႅမ်ႇပီႇသီႇဢဝ်တၢႆ။ ဢူဝ်း ယႃႇယွပ်ႇလႄႈ ဢဝ်ပီႈ တၵ်းပၼ်လူး လႆႈတၢႆဢေႃႈ။ ယႃႇဝႆႉ ယႃႇဝႆႉ လိူတ်ႈႁဝ်းတဵမ်လႆႈၵွႆလႄႈၼႃႇ။ ဢၢႆ ဢူဝ်ႇၶေႇ တႃႇၼႆႉ ဢၼ်မီးၸိုဝ်ႈႁဝ်းဢမ်ႇတၢႆဝႃႈ၊ ႁဝ်းဢမ်ႇတၢႆ ႁဝ်းလႆႈလႆႈ ဢၼ်ၼၼ်ႉၼႃႇ၊ တႃႇ တႃႇ ဢၢႆႇထႅမ်ၵၢင်ဝၼ်း ဢီႈသင်ၼႆႉ ၼႆႉၼႆႉ သၼ်လၢႆႉ မႄႈထေႃႉၼႆႉ ဢူၺ်း ဢၢႆႇထႅမ်မီးၼႃႇ ဢၼ်ဝႃႈႁဝ်းဢမ်ႇလႆႈၵဵပ်းဢၢႆႇထႅမ် ထႅမ်ယၢင်ႇသူဝ်းထမ်ႇမတႃႇၵေႃႈယူႇ။ ဢိူဝ်ႈ ၵေႃႈမီးၶူၼ်းၼႃႇ လႆႈၵဵပ်းၼႃႇ။ ၼႆႉပဵၼ်ႁွင်ႈယၢင်ႇဝႃႈ။ ဢူဝ်ႇၶေႇ ပဵၼ်ႁွင်ႈယၢင်ႇ လႆႈသူဝ်းမႃးထႅင်ႈ 30,000 လူၺ်ႈ။ ဢဝ်မိတ်ႈဢွၼ်ႇမႃးသမ်ႉ ပေႃးၶႂ်ႈၶဝ်ႈတူဝ်ၼႆႉၼႃႇ။ မိူဝ်ႈၼၼ်ႉ ႁဝ်းမၢင်မႃး တူၼ်မိူဝ်ႈလႂ် ငၢၼ်းၼၼ်ႉတႄႉ ၶဝ်ႁႅင်းလိူဝ်ၼၼ်ႉၼႃႇ။ ဢူဝ်ႇၶေႇ ၶိုၼ်ႈၵႂႃႇတၢင်းဢၼ်ႁဝ်းလူင်းမႃး ၵႂႃႇတီႈၽၵ်းတူႁဝ်း ဢမ်ႇပိုတ်ႇလႆႈမိူဝ်ႈၵႆႈၼႃႇ၊ မၼ်းပိုတ်ႇလႆႈယဝ်ႉၼၼ်ႉလႄႈ ႁဝ်းဢႅပ်ႇလႆႈၵႂႃႇသွင်ႇမႃးမိူဝ်ႈၼႆႉ။ တွင်းတၢင်းဢွၵ်ႇၼႃႇ။ ၼႆယဝ်ႉ။ ဢူဝ်ႇၶေႇ လႆႈတႄႉ။ မိူဝ်ႈလိုဝ်ႈၵႂႃႇ ဢွၵ်ႇၵႂႃႇလိုဝ်ႈႁိူဝ်းၵႂႃႇ ဢဝ်လိူတ်ႈၵွၼ်ႇၵေႃႈလႆႈၼႃႇ လိူတ်ႈႁဝ်းဢေႇ။ ၼႆႉလိူတ်ႈႁဝ်းမၼ်းၼမ်ဢီႈလီ။ ၵႂႃႇဢပ်ႉလႄႇဝႄႇဝႆႉၵွၼ်ႇၵေႃႈလႆႈၵမ်း တႄႉၵေႃႈၶဝ်သူဝ်းၵေႃႈ တႄႉၵေႃႈၶဝ်တူဝ်ႁၢႆပႅတ်ႈလႄႈ။ ထၢင်ႇဝႃႈတေလႆႈဢပ်ႉ လႆႈဢပ်ႉဝႆႉယဝ်ႉလႄႈ။ တေမီးတူဝ်ၽိတ်းၼမ်ၼႃႇၼႃႇ တၢင်းတႂ်ႈၼႃႇ။ တၢင်းလင်ဢႃႈ တူၵ်းဢၢင်ႈတၢႆႁႅင်း။ ဢဝ်လႃႈ မွၼ်ႇၼႆႉမႃးလူး ဢဝ်ၼႆႉႁႅင်း။ ၼႆႉ ႁဝ်းသႂ်ႇဝႅၼ်ႁၢႆတူဝ်ဝႆႉ ဢမ်ႇႁၼ်ၼႃႇ၊ ဢမ်ႇႁၼ်ႁဝ်းၵမ်းတူဝ်တူဝ်ဝႆႉ။ ဢမ်ႇသႂ်ႇဝႅၼ်ၼႆႉ လႆႈမႃးတင်းသွင်တူဝ်ၼႆႉ။ တူဝ်ၼႆႉၵေႃႈ ၸပ်းၽိတ်းဢႃႈ၊ ပေႃးႁဝ်းပၼ်ၽၼ်းၼႃႇ။ ထုပ်ႉဝႆႉတေႃႇ မၼ်းလႆႈၽၼ်း။ မၼ်းတေလၢပ်ႈၵေႃႈဢမ်ႇလႆႈ၊ ၶွၼ်ႈသၵ်ႉဢဝ် လေႃႇဢၢႆႇထႅမ်ၵၼ်ဝႃႈ၊ ထႅမ် ပေႃးလီၼႃႇ ဢၢႆႇထႅမ်ယင်းဝႃႈ။ ႁေ ဝႆႉတၢင်းလင်ဢဝ်ၵေႃႈလႆႈ ငၢႆႈငၢႆႈဝႆႉ။ ဢူဝ်ႇၶေႇ။ တူဝ်ၼႆႉ ႁဵတ်းၼၼ်တၢႆဝႆႉလႃႈ။ ႁႂ်ႈမႆႈ ယူႇလၢႆတူဝ်ႁႃႉ ယူႇလၢႆတူဝ်ႁႃႉ ဢဝ်ၽႆးၵႂႃႇၵိၼ်ၵွၼ်ႇလႄႈ တူဝ်ဝီႇ ဢိူၺ်း။ ႁိူၺ်း ၵူႈတူၵ်းၵႂႃႇယူႇလိၼ်ၵၢင်ၵၢင်ၵွၼ်ႇ။ ဢူဝ်ႈ မၼ်းတေတူင်ႉတူင်ႉၼႆႉ။ ၵေႃႈတဵမ်တဵမ်ဝႆႉၵွၼ်ႇလီၵႂႃႇၼႃႇ။ ၵမ်းႁႅင်းလႄႈ ၵမ်းလႆႈ။ ႁိူၺ်း မၼ်းတေမီးတီႈလိုဝ်ႈႁိူင်းလူး တၢင်းတႂ်ႈ တၢင်းၵႆဢိတ်းၼႆႉ။ ပႆလီလီၼႃႇ ပေႃးဢမ်ႇပႆလီလီ လႆႈတူၵ်းၵၼ်ၼႃႇ။ ဝၢင်းတၢင်းမၼ်းယူႇ ဝၢင်းတေၵႂႃႇလႆႈ ဢမ်ႇၵႂႃႇလႆႈလႄႈ။ ၵႅပ်ႉၵေႃႈၵႅပ်ႉၼႃႇၼႃႇၼႃႇ။ ဢူဝ်း ယူႇႁႅင်းၼႂ်းႁႆၼၼ်ႉ။ ဢၼ်ၼၼ်ႉလႆႈယူႇ ပၢပ်ႇ လႆႈယူႇ။ မႃးၵဵပ်းဢၢႆႇထႅမ် ဢၢႆႇထႅမ်ယၢင်ႇႁူႉတၢင်းတႂ်ႈ။ ဢူဝ်ႇၶေႇ။ တီႈၼၼ်ႈၵေႃႈမီးဢၢႆႇထႅမ်ၼေႃႈ။ ဢူဝ်းႁူဝ်း။ ဢူဝ်း လိင်ႇၸႃႇ လိင်ႇၸီႇ။ ၼဝ်ႈလႃႇႁမ်ႉ။ ယႃႇၼႅတ်ႈၼႃႈ လၢၼ်ၼႆႉ ၵေႃႈၼႅတ်ႈလႆႈတၢႆၼႃႈ။ လႅၼ်ႈၼႃႈ ႁွႆပုၼ်ႉဢဝ်ယဝ်ႉၼႃႈ။ ပၼ်ၽႆးမီးၼၼ်ႉၼေႃႈ။ ဢူဝ်ႇၶေႇ လႅၼ်ႈၼႃႈ မူတ်းလႃႈ တူၺ်းလၢႆးၼႆႉ ၸမ်လႄႈ ဝႅၼ်ႇ ဢူဝ်ႇၶေႇ ယဵတ်ႉ။ ပၼ်ၽႆး ပၼ်ၽႆး ယူႇတီႈတၢင်း တီႈၼႆႈ ၼႆႉဢဝ်ဝႃႈ။ ဢူဝ်ႇၶေႇ ၼင်ႇဢဝ်ၼမ်ႉတဝ်ႈလိူတ်ႈလႄႈၵႃႈ ၶဝ်ၼႆႉ လႆႈၵိူတ်ႇၶိုၼ်းၼႃႇ ၵိူတ်ႇၵေႃႈ မႅင်းဢဝ်ထၢၼ်ႈမႂ်ႇလႆႈ။ ပွတ်းၼႆႉၵေႃႈ မီးၶွင်မၼ်းၵဵပ်းမႃးလႄႈ ႁၼ်ဝႅပ်ႇဝႅပ်ႇ။ ဢူၺ်း ပႆယူႇၵၼ်ၼမ်လႃႇပီႈ။ ယင်းၼႆႉၶႃႈ။ ဢူဝ်ႈႁူဝ်ႈ။ ဢၢႆႈလီလီၼႃႇ။ ဢူဝ်ႇၶေႇ ၼၼ်ႉတၼ်ဢဝ် ၼၼ်ႉၵၢမ်ႇလႅဝ်းၼႃႇ ၽယႃးယၢမ်းၵၢဝ်ဢႃႈ တူၵ်းတၢႆလႄႈ။ ၼႆႉလႆႈၵႂႃႇလႆႈဢႃႈ မႅင်းလႆႈတူင်ႉတူင်ႉ ဢႆႈပႆသတိသတိလႃႈ။ ဢူဝ်ႇၶေႇ တီႈၼၼ်ႈတေမီးမႃသွင်တူဝ် မႃပူၼ်ႉၽႆး။ ဢၼ်ၼႆႉပဵၼ်မႃပူၼ်ႉၽႆး မၼ်း ၽႆးမၢင်ဢမ်ႇထႅင်ႈ ဢဝ်ထၢတ်ႈတၢင်ႇမဵဝ်းမၢင်ဢဝ်ထႅင်ႈ။ ၽႆးၼႆႉ တႆးၵေႃႉၵေႃႈ မီးယူႇၼၼ်ႉဝႃႈ ပဵၼ်မႃပူၼ်ႉၽႆး လၢႆပူၼ်ႉၽႆးၼႆႉ ဢၼ်ၼႆႉပႆလီလီၼႃႇ တူၵ်းတၢႆၼႃႇ။ ၼႆႉမၼ်းၼႆႉ တီႈထႅင်ႈဢႃႈ မႅၼ်ႈၼႃႇ တၢင်းဢဝ်လူဝ်ႇၼင်ႇ ၵႆႉဢဝ်တၢႆလဵၼ်ႈၼႃႇ။ ဢူဝ်ႇၶေႇ တၢင်းတၼ်ယဝ်ႉ ၶိုၼ်းမိူဝ်းၶိုၼ်း။ ၸႂ်ႈဢၼ်ၼႆႉမိူဝ်း ႁူမ်ႈဝိူတ်ႇ ႁူမ်ႈဝိူတ်ႇပူၼ်ႉ။ ၸမ်ႁဝ်းတႄႉ ၺႃးပႃမိုၵ်း တူဝ်ၼႃႇ ၶႅၼ်ဝႆႉ ၶႅၼ်ၼင်ႇ ဢဝ် တႄႉၵေႃႈ ၶဝ်ဝဵတ်ႉၽႆးမႃးၼႆႉ ၶဝ်လႆႈဢဝ်ဝဵတ်ႉၽႆးၵၼ် ၶဝ်လႆႈယူႇၵႆၵႆမႃး။ တူၺ်းလင်ဝႆႉလီလီ ယႃႇပၼ်မီးတူဝ်မႃးမၢင်လင်ႁဝ်း။ ႁိူၺ်း ပေႃးၺႃးတၢင်းၼႃႈတၢင်းလင်ၵေႃႈ ၵွႆလီ ၵွႆလၢႆလၢႆၼႃႇ ၵဵပ်း။ ဢူဝ်ႇၶေႇ ၵႂႃႇၼႆႉ ၼၼ်ႉ ပႃမိုၵ်းႁဝ်းဝၢင်း ၼႂ်းၼႆႉမီးယၢင်ႇဝႃႈ မီးတၢင်းတၼ် မီးတၢင်းတၼ် လူင်းၵႂႃႇၼႃႇ ဢိုတ်း ဢူဝ်ႇၶေႇ ဢဝ်ၼႆႉ မီးၶေႃႈလႆႈလူးၼႃႇ ဢမ်ႇႁၼ်မႃးၵႃႈ။ လၢႆးတူၺ်းယၢပ်ႇၼႃႇၼႃႇ လၢၼ်ၼႆႉ။ ၽီမႆႈၵေႃႈ ၵေႃႈၶႂ်ႈမိူၼ်ၵၼ်မူတ်းလႄႈ။ ၼႆႉၼႆႉၵေႃႈ မီးၶေႃႈလၢႆဢၼ်ၼႆႉ။ ဢၼ်ၼၼ်ႉ တေၶိုၼ်ႈမႃး ဢဝ်ၶိုၼ်ႈမႃး ဢဝ်ၾႆးႁုမ်ႈမၼ်း မႃးဝႆးဝႆးဢႃႈ။ ဢဝ် ၶိုၼ်ႈၶိုၼ်ႈလူင်းလူင်း လွင်ႈၶွင်မိုင်းဢိူဝ်ႈ ဢီႈ သေဝေလႃး။ ၶဝ်ႈမႃးၼႆႉၵေႃႈလႅဝ်ႉ။ ဢူဝ်ႈ ၼႆႉၵေႃႈမီးတူဝ် ဢူဝ်ႇၶေႇ ၼႆႉမီးၶေႃႈမၼ်းၵဵပ်း ဢၢႆႈတူဝ်မႃးၵႆႉငၢင်ႈလႅဝ်ႉ။ တၢင်းၶိုၼ်ႈၵၼ်လႄႈ ၶိုၼ်ႈၼႃႈတူၺ်း လူဝ်ႇပႆႇယၢမ်ႈၶိုၼ်ႈၼႆပေႃး။ ဢူဝ်ႈ ဢၼ်ၼၼ်ႉလႄႈ ဢၼ်ၼၼ်ႉလႄႈ ဢၼ်ပဵၼ် ပေႃးႁဝ်းမႃး ႁဝ်းႁႂ်ႈၸပ်းၽိတ်း ထွၵ်ႉသိၵ်ႉ ႁႅင်းလိူဝ်ၼႆၼႃႇ ပေႃးႁဝ်းဢမ်ႇၵိၼ်ယႃၼႆ တၢႆလီလီဢႃႈ။ ဢၢႆႈမၼ်း ပေႃးႁဝ်းဢဝ်တၢႆ မၼ်းၵိူတ်ႇမႂ်ႇဢႃႈ။ မၼ်းႁဵတ်းၼၼ် တေၺွပ်းႁဝ်းၼၼ်ႉ၊ ၺွပ်းၽႆးႁဝ်းတၢႆတၢႆ မၼ်းၺွပ်း။ ဢေႃႈ ၼႆႉတၢင်းၵႂႃႇထႅင်ႈတၢင်းၵႂႃႇ တွၼ်ႈၼႆႉ တၢင်းမႃးတီႈဢၢႆႈပႃမိုၵ်းၼႆႉ။ တိူဝ်ႉဢၼ်ၼႆႉဝႃႈ။ ဢူဝ်ႇၶေႇ ပေႃးမႃးၶၢင်ႈမၼ်းတေ မၢင်ႁဝ်းႁႅင်းလိူဝ်ၼၼ်ႉၼႃႇ၊ မႃးလင်ႁဝ်းမႃးလႆႈၵေႃႈလႄႈ ၸၢင်ႈႁႅင်းႁဝ်း မႃးၽၼ်းတၢင်းၼႆႉၵေႃႈလႆႈ။ တၢႆ။ ဢၼ်ၼႆႉၵေႃႈ ပေႃးႁွၼ်ႉၵၼ် လိုဝ်ႁိုဝ် ႁဝ်းၵေႃႈ ဢမ်ႇၵိူတ်ႇၶိုၼ်းၵွၼ်ႇၼႆၵေႃႈ ဢေႃႈ တၢႆၵမ်းၵေႃႈယဝ်ႉ။ ဢူဝ်ႇၶေႇ။ ငၢႆႈတူဝ်ၽိတ်းထႅင်ႈ။ ဢူၺ်း မၼ်းၼမ်။ ၵိၼ်ၵွၼ်ႇ ၵေႃႈတၢႆ ဢမ်ႇလႆႈလိူတ်ႈဢေႇ။ ၵမ်းၼႆႉ ၺွပ်းတၢႆဢႃႈ။ ဢူဝ်ႇၶေႇ။ လူင်းၵႂႃႇၼႆႉၼႃႇ၊ လူင်းတၢင်းၼႂ်းၼႆႉၵေႃႈလႆႈၼႃႇ၊ တေမီးဢၢႆႇထႅမ်ႇ မၼ်းၵဵပ်းၼၼ်ႉ တၢင်းတႂ်ႈၼႃႇ၊ လူင်းလီလီၼႃႇ၊ ယႃႇပူၼ်ႉၼႃႇ။ ဢူၺ်း ငႃးတေဢဝ် ၸႂ်ပေႃးၶိုၼ်ႈၶၢၼ်ႉမူတ်းယဝ်ႉ။ ဢူဝ်ႇၶေႇ တေႁဝ်းတေလူင်းမႃးၶေႃႈလႂ်ၼႆၼႆႉ ဝႃႈႁဝ်းမႃးၼႆႉ။ ၼႆႉၵေႃႈ တေၽႆးထႅင်ႈဢႃႈ။ ဢဝ်လၢပ်ႈႁၢင်ႈမၼ်းၵွၼ်ႇၼႆႉမၢင်ဢႃႈ ၶဝ်ႈလိုၵ်ႉ။ ၵူၼ်းၽိတ်းတူဝ်ယူႇၼႃႇ။ ဢေႈ ဝႆႉ။ ဢေႃႈ မၼ်းမႃးႁဝ်းလုၵ်ႈ ၸပ်းၽိတ်းၵၼ်ၵႃႈလႃႈ။ ႁဝ်းဢၢပ်ႈ ႁဝ်းသႂ်ႇယၢင်ႇဝႆႉမူႇၼႃႇ ၵၼ်ၽိတ်း။ ပၵတိႁဝ်းယၢမ်ႈလဵၼ်ႈၼႆႉ မၢင်လုၵ်ႈလဵဝ်ၵေႃႈ ၸပ်းဢဝ်။ ဢူၺ်း ဢူဝ်ႈ ဢၢႆႈၼႆႉ ယူႇၼႂ်းၸွၵ်းလႃႈ။ မႃး ဢူဝ်ႈ ယဝ်ႉမႃး ယဝ်ႉမႃး ဢမ်ႇလႆႈသင်ၵေႃႈ ၸမ်ႁဝ်းၵေႃႈတၢႆပၼ်။ ဢူဝ်ႇၶေႇ။ ၸပ်းၽိတ်းဢၼ်ၼႆႉ ၼႆႉတႄႉ ဢမ်ႇပေႃးႁႅင်းၼႃႇ ၽိတ်းဢၼ်ၼႆႉ ၽိတ်းထမ်ႇမတႃႇလႄႈၼႃႇ။ ၼႃႇ ႁဝ်းၵေႃႈလႅၼ်ႈထိူင်းၵိင်ႇၵေႃႈ လႅၼ်ႈထိူင်းဢိတ်းၼႃႇ ပေႃးယူႇၼႂ်းဢုင်ႇၼၼ်ႉၼႃႇ။ ပေႃးပႆထိူင်းတေႃႇ ပေႃးလႅၼ်ႈၼႆႉ ၶႃႈႁိုင်ဢႃႈ။ ဢူဝ်ႇၶေႇ ၶလိပ်ႉၼႆႉၵေႃႈ သူမ်ၶူၼ်းၵႄႇဝေးလႃး လဵၼ်ႈမႃးၸူဝ်ႈမူင်း။ ဢူဝ်ႇၶေႇ ၺႃးၵၼ်ၶလိပ်ႉၼႃႈထႅင်ႈ။